ၶိုၼ်းၶၢဝ်းယၢမ်းၵႂႃႇ မိူဝ်ႈႁိုင်ပူၼ်ႉမႃးၼၼ်ႉ မီးမူႇဝၢၼ်ႈၼွၵ်ႈဢွၼ်ႇတီႈၼိုင်ႈ။ တီႈၼႂ်းမူႇဝၢၼ်ႈၼၼ်ႉသမ်ႉ မီးႁိူၼ်းလင်ၼိုင်ႈ သွင်ၵေႃႉၽူဝ်မေး ၶႃသမ်ႉမီးလုၵ်ႈယိင်းသၢဝ်ၵေႃႉၼိုင်ႈ ဢႃႇယုမွၵ်ႈ 20 ၼႆႉ။ ထိုင်မႃးၼင်ႇဝၼ်းၼိုင်ႈ ၵူၼ်းၼႂ်းမူႇဝၢၼ်ႈၼၼ်ႉ ဢွၼ်ၵၼ်ဢဝ်ၶွင်ၵိၼ် ၵႂႃႇလူႇပၼ်ၽီပႂ်ႉတူၼ်ႈမႆႉႁုင်းလူင် ႁိမ်းမူႇဝၢၼ်ႈၶဝ်ၼၼ်ႉ။ ၶႃၵေႃႈၸင်ႇလႆႈၸႂ်ႉလုၵ်ႈယိင်းၶႃၼၼ်ႉ တႅၼ်းတၢင်ၼႃႈႁိူၼ်းၶဝ်သေ ဢဝ်ၶွင်ၵိၼ်ၸိူဝ်းၼႆႉ ၵႂႃႇလူႇၸွမ်းပိူၼ်ႈ။ ပေႃးဝႃႈၶုၼ်ၽီၼၼ်ႉ လႆႈႁၼ်မၼ်းၼၢင်းယဝ်ႉၼႆၵေႃႈ ဢွၵ်ႇၸႂ်ႁၵ်ႉတီႈမၼ်းၼၢင်းမႃးၵမ်းလဵဝ်။ မိူၼ်ၸိူင်ႉၼင်ႇဝႃႈ ၶႃယၢမ်ႈလႆႈႁူႉၸၵ်းၵၼ်မႃး ၵူၺ်းဝူၼ်ႉဢမ်ႇဢွၵ်ႇဝႃႈ ယၢမ်ႈႁူႉၸၵ်းၵၼ်တီႈလႂ်ၼႆ။ ဢၼ်ပဵၼ်ၶုၼ်ၽီၼၼ်ႉၵေႃႈ ၸပ်းဢူၵ်းၸပ်းၸႂ် ႁၵ်ႉမၼ်းၼၢင်းတႄႉတႄႉဝႃႈဝႃႈသေ ထိုင်တီႈႁၢမ်ႈၸႂ်မၼ်းသမ်ႉပေႃးဢမ်ႇလႆႈ။ ပေႃးဝႃႈၶုၼ်ၽီၼၼ်ႉ ႁၢမ်ႈၸႂ်ႁၵ်ႉတီႈၼိူဝ်မၼ်းၼၢင်းဢမ်ႇလႆႈယဝ်ႉၼႆ ဢၼ်ပဵၼ်ၶုၼ်ၽီၼၼ်ႉၵေႃႈ ၸင်ႇလႆႈဝိၼ်ၶိုၼ်ႈမိူဝ်းၼႂ်းမိူင်းၽီသေ မိူဝ်းလၢတ်ႈၼႄၶုၼ်ဢိၼ်း ႁႂ်ႈႁူႉထိုင်လွင်ႈတၢင်းမၼ်း ဢၼ်ပဵၼ်ယူႇၼၼ်ႉ။ ပေႃးဝႃႈၶုၼ်ဢိၼ်း ႁူႉလွင်ႈတၢင်းမၼ်းယဝ်ႉၼႆ ဢၼ်ပဵၼ်ၶုၼ်ဢိၼ်းၼၼ်ႉၵေႃႈ ၸင်ႇလႆႈဢဝ်ၺၢၼ်ႇဝူၼ်ႉတူၺ်းၶိုၼ်း ၸၢတ်ႈၵွၼ်ႇၶုၼ်ၽီၼၼ်ႉ။ ၶုၼ်ဢိၼ်းၸင်ႇႁၼ်ဝႃႈ မိူဝ်ႈၸၢတ်ႈၵွၼ်ႇၼၼ်ႉ ၶုၼ်ၽီလႄႈတင်းယိင်းသၢဝ်ဢွၼ်ႇၵေႃႉၼၼ်ႉ ၶႃယၢမ်ႈလႆႈပဵၼ်ၽူဝ်မေးၵၼ်မႃးသေ ၽွင်းမိူဝ်ႈၶႃတိုၵ်ႉၼုမ်ႇ တိုၵ်ႉႁၵ်ႉၵၼ်ၼၼ်ႉ မီးယူႇဝၼ်းၼိုင်ႈ ၶႃလႆႈၵႂႃႇယွၼ်းသူးႁူမ်ႈၵၼ်ဝႃႈ ႁႂ်ႈလႆႈပဵၼ်ၵူႈၵၼ်ၵႂႃႇၵူႈၸၢတ်ႈၵူႈပၢၼ်ၼႆ။ ပေႃးထိုင်ၶၢဝ်းယၢမ်းၶႃၵႄႇထဝ်ႈမႃးယဝ်ႉၼႆ ၵေႃႉဢၼ်ပဵၼ်ၽူဝ်ၼၼ်ႉ လႆႈၽိတ်းၵႂၢမ်းဢၼ်ၶႃလႆႈယွၼ်းသူးႁူမ်ႈၵၼ်ဝႆႉၼၼ်ႉသေ လႆႈပၢႆႈၵႂႃႇႁဵတ်းယႃႈသေႇပႅတ်ႈမေးမၼ်း ပွႆႇပၼ်ႁႂ်ႈမေးမၼ်းလႆႈယူႇၵေႃႉလဵဝ်။ ဝူတ်ႈၵၢမ်ႇဢၼ်လႆႈၽိတ်းၵႂၢမ်းယွၼ်းသူးႁူမ်ႈၵၼ်ဝႆႉၼၼ်ႉ ပေႃးဝႃႈတၢႆသေၽဝယႃႈသေႇၼၼ်ႉယဝ်ႉၼႆ ၸင်ႇလႆႈတႄႇပဵၼ်ၶုၼ်ၽီ ပႂ်ႉတူၼ်ႈမႆႉႁုင်းလူင် ႁိမ်းမူႇဝၢၼ်ႈၶဝ်ၼၼ်ႉ။ ၵေႃႉဢၼ်ပဵၼ်မေးၼၼ်ႉတႄႉ ပေႃးဝႃႈတၢႆသေၽဝၸၢတ်ႈၼၼ်ႉယဝ်ႉၼႆ ၸင်ႇလႆႈမႃးတႄႇပဵၼ်လုၵ်ႈယိင်း ၵူၼ်းၽၢၼ်ၼႂ်းမူႇဝၢၼ်ႈၼၼ်ႉ။ ၶႃသွင်ၵေႃႉလႆႈၽၢတ်ႇၵၼ်ႁိုင်တႄႉႁိုင်ဝႃႈ ၵွၼ်ႇၶႃတေလႆႈမႃးထူပ်းႁၼ်ၵၼ်ၶိုၼ်းၼႂ်းၸၢတ်ႈၼႆႉ။ ပေႃးဝႃႈၶုၼ်ၽီႁူႉလွင်ႈဝၼ်းလင်ၶႃယိင်းသၢဝ်ဢွၼ်ႇၵေႃႉၼၼ်ႉ တီႈၶုၼ်ဢိၼ်းယဝ်ႉၼႆ ၶုၼ်ၽီၼၼ်ႉၵေႃႈ ၸင်ႇလႆႈယွၼ်းလူင်းမႃးၼႂ်းမိူင်းၵူၼ်း ပိူဝ်ႈတႃႇတေမႃးတႄႇပဵၼ်ၵူၼ်းသေ ပိူဝ်ႈတႃႇတေလႆႈယူႇၸွမ်းၵၼ်တင်းမေးမၼ်းၶိုၼ်း။ ၶုၼ်ဢိၼ်းၸင်ႇလၢတ်ႈတီႈၶုၼ်ၽီၼၼ်ႉဝႃႈ တေလူင်းၵႂႃႇတႄႇပဵၼ်ၵူၼ်းမိူဝ်ႈလဵဝ်ၵေႃႈ ဢမ်ႇတၼ်းၶိုတ်းၵၼ်ယဝ်ႉ။ ယွၼ်ႉဝႃႈၵေႃႉဢၼ်ပဵၼ်မေးၼၼ်ႉ ပေႃးလႆႈၵႂႃႇၵိူတ်ႇပဵၼ်ၵူၼ်းသေ ၵေႃႈယႂ်ႇပဵၼ်သၢဝ်ယဝ်ႉ။ သင်ဝႃႈၶုၼ်ၽီလူင်းၵႂႃႇၵိူတ်ႇပဵၼ်ၵူၼ်းမိူဝ်ႈလဵဝ်ၼႆ ႁၢၼ်ႉတေႃႇပေႃးၵေႃႉယႂ်ႇပဵၼ်မၢဝ်ႇမႃးၵေႃႈ ၵေႃႉဢၼ်ပဵၼ်ယိင်းသၢဝ်ဢွၼ်ႇၵေႃႉၼၼ်ႉၵေႃႈ တေထဝ်ႈၵႂႃႇယဝ်ႉ။ ယွၼ်ႉဝႃႈၶၼ်ႇထႃႇဢႃႇယုဢသၢၵ်ႈၵူၼ်းၼၼ်ႉ ဢမ်ႇယူႇယိုၼ်းယၢဝ်းလႆႈမိူၼ်ၽီ။ လူင်းၵႂႃႇတႄႇမိူဝ်ႈလဵဝ်ၵေႃႈ ဢမ်ႇတၼ်းၶိုတ်းၵၼ်ယဝ်ႉ။ ၶုၼ်ဢိၼ်းၸင်ႇဝႃႈၼႆတီႈၶုၼ်ၽီၼၼ်ႉ။ ဝၢႆးသေၶုၼ်ဢိၼ်းလၢတ်ႈၼႄၸိူင်ႉၼၼ်ယဝ်ႉ ဢၼ်ပဵၼ်ၶုၼ်ၽီၼၼ်ႉၵေႃႈ ဝူၼ်ႉသင်သမ်ႉပေႃးဢမ်ႇဢွၵ်ႇယဝ်ႉ။ မၼ်းဝူၼ်ႉယူႇႁိုင်တႄႉႁိုင်ဝႃႈ ၼွၼ်းၶိုၼ်းၽိုၼ်ႉတွင်ႉ ဝူၼ်ႉလွင်ႈဝႃႈတေႁဵတ်းၸိူင်ႉႁိုဝ် ႁႂ်ႈလႆႈယူႇၸွမ်းၵၼ်တင်းယိင်းသၢဝ် ဢၼ်ၶႃယၢမ်ႈပဵၼ်ၽူဝ်မေးၵၼ်မႃးမိူဝ်ႈၸၢတ်ႈၵွၼ်ႇၼၼ်ႉၼႆ။ ထိုင်မႃးၸၢတ်ႈၼႆႉ ယွၼ်ႉဝႃႈမၼ်းသမ်ႉပဵၼ်ၽီ ယိင်းသၢဝ်ဢွၼ်ႇၵေႃႉၼၼ်ႉသမ်ႉပဵၼ်ၵူၼ်းလႄႈ ပဵၼ်လွင်ႈဢၼ်လႆႈယၢပ်ႇၸႂ်တေႃႇၶုၼ်ၽီၼၼ်ႉတႄႉတႄႉဝႃႈဝႃႈ။ ၵမ်းလိုၼ်းၸင်ႇဝူၼ်ႉဝႃႈ တေလၢတ်ႈၼႄယိင်းသၢဝ်ဢွၼ်ႇၼၼ်ႉႁႂ်ႈလႆႈဝႃႈ ၸၢတ်ႈၵွၼ်ႇၶႃယၢမ်ႈပဵၼ်ၽူဝ်မေးၵၼ်မႃးၼႆ။ ပေႃးဝႃႈၶုၼ်ၽီၼၼ်ႉဝူၼ်ႉၸိူင်ႉၼၼ်ယဝ်ႉၼႆ ထိုင်မႃးၼင်ႇၶမ်ႈၼိုင်ႈ ၽွင်းၶိုၼ်းလိုၵ်ႉယဵၼ် ၽွင်းဢၼ်ၵူၼ်းၼွၼ်းလပ်းၵၼ်မူတ်းယဝ်ႉၼၼ်ႉ ၶုၼ်ၽီၼၼ်ႉၵေႃႈ ၸင်ႇလႆႈၽၢၼ်ႇပဵၼ်ငူးလိူမ်လူင်သေ လိူၼ်ႈလူင်းၶဝ်ႈၵႂႃႇၼႂ်းလုၵ်းၼွၼ်းယိင်းသၢဝ်ဢွၼ်ႇၵေႃႉၼၼ်ႉသေ ၵႂႃႇၵဵဝ်ႈၵွတ်ႇဢဝ်ယိင်းသၢဝ်ဢွၼ်ႇၵေႃႉၼၼ်ႉဝႆႉ။ ယိင်းသၢဝ်ဢွၼ်ႇၵေႃႉၼၼ်ႉၵေႃႈ တူၵ်းၸႂ်တႄႉတူၵ်းၸႂ်ဝႃႈ ၶတ်းၸႂ်တဵၼ်ႈႁဵတ်းၸိူင်ႉႁိုဝ်ၵေႃႈ ဢမ်ႇလုတ်ႈဢွၵ်ႇလႆႈ။ ဢၼ်ပဵၼ်ငူးလိူမ်ၼၼ်ႉၵေႃႈ ၸင်ႇလႆႈလၢတ်ႈၼႄလွင်ႈတၢင်းမၼ်း ႁႂ်ႈမၼ်းၼၢင်းလႆႈႁူႉလွင်ႈတႄႉမၼ်းတင်းမူတ်း။ ငူးလိူမ်လၢတ်ႈၼႄလွင်ႈတၢင်းမၼ်းၸိူင်ႉၼၼ်သေတႃႉၵေႃႈ မၼ်းၼၢင်းၵေႃႈဢမ်ႇပႆႇယုမ်ႇ။ မၼ်းၼၢင်းၸင်ႇထၢမ်ငူးလိူမ်ၼၼ်ႉဝႃႈ ပဵၼ်ၶုၼ်ၽီ ပဵၼ်သင်လႄႈသမ်ႉၽၢၼ်ႇပဵၼ်ငူးလိူမ်မႃးဢဝ် ၼႆတီႈငူးလိူမ်ၼၼ်ႉ။ ပေႃးဝႃႈငူးလိူမ်ႁူႉဝႃႈ မၼ်းၼၢင်းဢမ်ႇယုမ်ႇသေ လႆႈငိၼ်းမၼ်းၼၢင်းထၢမ်ၸိူင်ႉၼၼ်ယဝ်ႉၼႆ ဢၼ်ပဵၼ်ငူးလိူမ်ၼၼ်ႉၵေႃႈ ၸင်ႇလႆႈၽၢၼ်ႇပဵၼ်ႁၢင်ႈၶုၼ်ၽီၼၼ်ႉ ၼႄမၼ်းၼၢင်း ႁႂ်ႈမၼ်းၼၢင်းလႆႈႁၼ်ၵမ်းလဵဝ်။ ပေႃးဝႃႈမၼ်းၼၢင်းလႆႈႁၼ်ႁၢင်ႈၶုၼ်ၽီၼၼ်ႉယဝ်ႉၼႆ မၼ်းၼၢင်းၵေႃႈသမ်ႉဢွၵ်ႇၸႂ်ႁၵ်ႉတေႃႇၶုၼ်ၽီၼၼ်ႉမႃး သမ်ႉပေႃးတဵမ်ႁူဝ်ၸႂ်မၼ်းၼၢင်း။ မၼ်းၼၢင်းလႆႈႁၼ်ၸိူင်ႉၼၼ်ယဝ်ႉ မၼ်းၼၢင်းၵေႃႈယုမ်ႇတႄႉယဝ်ႉဝႃႈ ၶုၼ်ၽီၼၼ်ႉ ၶႃယၢမ်ႈလႆႈပဵၼ်ၽူဝ်မေးၵၼ်မႃး မိူဝ်ႈၸၢတ်ႈၵွၼ်ႇၼၼ်ႉၼႆ။ ဝၢႆးသေၼၼ်ႉ ၶုၼ်ၽီၸင်ႇလၢတ်ႈၼႄမၼ်းၼၢင်းဝႃႈ ဢၼ်လႆႈၽၢၼ်ႇပဵၼ်ငူးလိူမ်ၼၼ်ႉ ပိူဝ်ႈတႃႇတေၶဝ်ႈၸမ်မၼ်းၼၢင်းလႆႈ။ ပေႃးလၢတ်ႈသုတ်းယဝ်ႉၼႆ ၸင်ႇလႆႈၽၢၼ်ႇပဵၼ်ငူးလိူမ်ၶိုၼ်းမိူၼ်ၵဝ်ႇ။ ၶၢဝ်းယၢမ်းဢၼ်ငူးလိူမ်ယူႇၸွမ်းမၼ်းၼၢင်းၼၼ်ႉ ၶႃယူႇၸွမ်းၵၼ်လူၺ်ႈလွင်ႈတၢင်းႁၵ်ႉၵူၺ်း ၶႃဢမ်ႇယၢမ်ႈႁွမ်းသွင်ၸွမ်းၵၼ်သေပွၵ်ႈ။ ငူးလိူမ်ၼၼ်ႉ တေမႃးယူႇၸွမ်းမၼ်းၼၢင်း ၼႂ်းၽွင်းယၢမ်းၵၢင်ၶိုၼ်းၵူၺ်း။ ပေႃးဝႃႈတေၽၢတ်ႇမၼ်းၼၢင်းၵႂႃႇၵေႃႈ ၽၢၼ်ႇပဵၼ်ႁၢင်ႈၶုၼ်ၽီ ၼႄမၼ်းၼၢင်းသေ ၸင်ႇၽၢတ်ႇမၼ်းၼၢင်းၵႂႃႇၵူႈပွၵ်ႈ။ ဝၢႆးသေၼၼ်ႉမႃး ထႅင်ႈၶိုၼ်းၼိုင်ႈ ၽွင်းၵၢင်ၼႂ်မိူင်းၸမ်တေလႅင်းၼၼ်ႉ ပေႃႈမႄႈမၼ်းၼၢင်း လႆႈငိၼ်းသဵင်ၵူၼ်းလၢတ်ႈတေႃႇၵၼ် ၼႂ်းႁွင်ႈလုၵ်ႈယိင်းၶႃၼၼ်ႉသေ ၶႃၵေႃႈသမ်ႉၶႂ်ႈႁူႉသေဝႃႈ လုၵ်ႈယိင်းၶႃလၢတ်ႈတေႃႇၵၼ်တင်းၽႂ်ၼႆ ၶႃၵေႃႈၸင်ႇလႆႈမႃးလၵ်ႉၶျွင်းတူၺ်း တီႈၽၵ်းတူႁွင်ႈလုၵ်ႈယိင်းၶႃၼၼ်ႉ။ ပေႃးဝႃႈၶႃလၵ်ႉၶျွင်းတူၺ်းတီႈၽၵ်းတူၼၼ်ႉၼႆ ၸင်ႇလႆႈႁၼ်ငူးလိူမ်လူင်တူဝ်ယႂ်ႇ ၼွၼ်းၶူၺ်ယူႇတဵမ်ႁွင်ႈ။ ၶႃသွင်ၵေႃႉၵေႃႈ တူၵ်းၸႂ်တႄႉတူၵ်းၸႂ်ဝႃႈ ဢွၼ်ၵၼ်ႁွင်ႉသႅၼ်ပၼ် ပိူၼ်ႈသမ်ႉပေႃးၶႂ်ႈတိုၼ်ႇၵၼ်တင်းမူႇဝၢၼ်ႈ။ ၶုၼ်ၽီဢၼ်ပဵၼ်ငူးလိူမ်ၼၼ်ႉၵေႃႈ ၼႅတ်ႈလိုၼ်ႈႁၢႆလူင်းၵႂႃႇၵမ်းလဵဝ်။ ဝၢႆးသေၼၼ်ႉ ပေႃႈမႄႈမၼ်းၼၢင်းၵေႃႈ ၸင်ႇလႆႈႁွင်ႉမၼ်းၼၢင်းမႃးထၢမ်လွင်ႈတႄႉမၼ်း။ မၼ်းၼၢင်းၵေႃႈ ၸင်ႇလႆႈလၢတ်ႈၼႄလွင်ႈတၢင်းမၼ်းတင်းမူတ်း ပၼ်ႁႂ်ႈပေႃႈမႄႈမၼ်းၼၢင်းလႆႈထွမ်ႇ။ မၼ်းၼၢင်းၸင်ႇႁၢမ်ႈပေႃႈမႄႈမၼ်းဝႆႉဝႃႈ ယႃႇပေၵႂႃႇလၢတ်ႈၼႄပိူၼ်ႈဝႃႈ ငူးလိူမ်ပဵၼ်ၶုၼ်ၽီ၊ လၢတ်ႈၼႄပိူၼ်ႈဝႃႈ ပဵၼ်ငူးလိူမ်ထမ်ႇမတႃႇၵူၺ်း ၼႆတီႈပေႃႈမႄႈမၼ်းၼၢင်း။ ဝၢႆးသေၼၼ်ႉမႃးထႅင်ႈၶမ်ႈၼိုင်ႈ ၶၢဝ်းယၢမ်းမွၵ်ႈတဵင်ႈၶိုၼ်းၼႆႉ ၶုၼ်ၽီၼၼ်ႉၵေႃႈ လႆႈမႃးႁႃမၼ်းၼၢင်းထႅင်ႈ။ ၽၢၼ်ႇပဵၼ်ၶုၼ်ၽီ ၼႄမၼ်းၼၢင်းသေ ၸွမ်းၼင်ႇဢၼ်ၶႃယၢမ်ႈလႆႈလၢတ်ႈၵၼ်ဝႆႉၼၼ်ႉ။ မၼ်းၼၢင်းၵေႃႈ ၸင်ႇတိုၼ်ႇလုၵ်ႉၶိုၼ်ႈမႃး တႆႈၾႆးႁႂ်ႈႁိူဝ်ႈလႅင်းဢိတ်းဢွၼ်ႇၼိုင်ႈသေ ပေႃးဝႃႈလႆႈငိၼ်းသဵင်ၵူၼ်းလၢတ်ႈတေႃႇၵၼ်ၼႆ ဢၼ်ပဵၼ်ပေႃႈလႄႈမႄႈမၼ်းၼၢင်းၼၼ်ႉၵေႃႈ ၸင်ႇလႆႈမႃးလၵ်ႉၶျွင်းတူၺ်းထႅင်ႈ။ ပွၵ်ႈၼႆႉ ၶႃလႆႈမႃးႁၼ်ၶုၼ်ၽီၼၼ်ႉ ယူႇၸွမ်းလုၵ်ႈယိင်းၶႃ။ ႁၢင်ႈၶုၼ်ၽီၼၼ်ႉ ႁၢင်ႈလီဝႃႈႁၢင်ႈလီ၊ ၽိူဝ်ႇလိူဝ်ႁၢင်ႈလီယဝ်ႉ သမ်ႉလဝ်းဝႃႈလဝ်း သီၼိူဝ်ႉၶၢဝ်ၶွင်ႇသေဢမ်ႇၵႃး သမ်ႉမီးသၢႆလႅင်းၸွမ်းတူဝ်ထႅင်ႈသေ ပေႃးဝႃႈၶႃလႆႈႁၼ်ၸိူင်ႉၼၼ်ယဝ်ႉၼႆ ၶႃၵေႃႈမီးၸႂ်ႁၵ်ႉတေႃႇၶုၼ်ၽီၼၼ်ႉသေ မီးၸႂ်ဢီးလူတေႃႇၶုၼ်ၽီၼၼ်ႉမႃးၵမ်းလဵဝ်။ ပေႃးဝႃႈၶုၼ်ၽီၼၼ်ႉႁူႉဝႃႈ မီးပေႃႈမႄႈလၵ်ႉၶျွင်းတူၺ်းယူႇၼႆ ၸင်ႇလႆႈၽၢၼ်ႇပဵၼ်ငူးလိူမ်ၶူၺ်ယူႇတဵမ်ႁွင်ႈၶိုၼ်းမိူၼ်ၵဝ်ႇ။ ပေႃးဝႃႈမိူင်းၸမ်တေလႅင်းယဝ်ႉၼႆ ဢၼ်ပဵၼ်ၶုၼ်ၽီၼၼ်ႉၵေႃႈ ၸင်ႇလႆႈလၢတ်ႈၼႄမၼ်းၼၢင်းဝႃႈ ႁႂ်ႈဢွၼ်ဢဝ်ပေႃႈမႄႈၵႂႃႇၶုတ်းဢဝ်ၵႅဝ်ႈသႅင်ငိုၼ်းၶမ်း ဢၼ်ယၢမ်ႈလႆႈၽင်ဝႆႉမိူဝ်ႈၸၢတ်ႈၵွၼ်ႇ တီႈႁိမ်းလွၼ်ပူၵ်ႇတီႈၼိုင်ႈ။ ၼႂ်းၼၼ်ႉတေမီးဝႆႉၵႅဝ်ႈသႅင်ငိုၼ်းၶမ်းတင်းၼမ်။ ပေႃးဝႃႈထိုင်ၵၢင်ၼႂ်မိူင်းလႅင်းမႃးယဝ်ႉၼႆ ၶဝ်သၢမ်ၵေႃႉပေႃႈမႄႈလုၵ်ႈၵေႃႈ ၸင်ႇလႆႈဢွၼ်ၵၼ်ၵႂႃႇၶုတ်းဢဝ်ၵႅဝ်ႈသႅင်ငိုၼ်းၶမ်းၸိူဝ်းၼၼ်ႉ မႃးဝႆႉတီႈႁိူၼ်းၶဝ်။ မိူဝ်ႈၵွၼ်ႇ ၶဝ်ယၢမ်ႈပဵၼ်ၵူၼ်းၽၢၼ် ႁဵတ်းၵၢၼ်သူၼ်ႁႆႈၼႃးဢွၼ်ႇၵူၺ်းသေတႃႉၵေႃႈ ဝၢႆးသေၶဝ်ၵႂႃႇဢဝ်ၵႅဝ်ႈသႅင်ငိုၼ်းၶမ်းၼၼ်ႉမႃးယဝ်ႉၼႆ ၸၢတ်ႈပၢၼ်ၶဝ်ၵေႃႈ လႅၵ်ႈလၢႆႈမႃးပဵၼ်ၽူႈမၢၵ်ႈၵူၼ်းမီး ၼႂ်းမူႇဝၢၼ်ႈၶဝ်ၼၼ်ႉၵႂႃႇၵမ်းလဵဝ်။ တီႈၼႂ်းၸူဝ်ႈပၢၼ်မၼ်းၼၢင်းၼၼ်ႉ မၼ်းၼၢင်းဢမ်ႇတေၼႃႈႁိူၼ်းၸွမ်းၽူႈၸၢႆးၵေႃႉလႂ်သေၵေႃႉ။ မၼ်းၼၢင်းၵေႃႈ ယူႇၵႂႃႇႁင်းၵူၺ်းမၼ်း။ ပေႃးဝႃႈၵၢင်ၶိုၼ်းမႃးၼႆ ၶုၼ်ၽီၼၼ်ႉၵေႃႈ တေမႃးယူႇၸွမ်းမၼ်း။ ပေႃးထိုင်ၵၢင်ၼႂ်မိူင်းလႅင်းမႃးယဝ်ႉ ၶုၼ်ၽီၼၼ်ႉၵေႃႈ ၶိုၼ်းၽၢတ်ႇမၼ်းၼၢင်းၵႂႃႇ။ ၶႃသွင်ၵေႃႉၵေႃႈ ယူႇၸွမ်းၵၼ်ႁဵတ်းၸိူင်ႉၼၼ်သေ ႁၵ်ႉၵၼ်ၵႂႃႇတေႃႇၸူဝ်ႈပၢၼ်ၶႃ။ ၼႆႉပဵၼ်လွင်ႈဢၼ်လႆႈယွၼ်းသူးႁူမ်ႈၵၼ်ဝႆႉဝႃႈ ႁႂ်ႈလႆႈပဵၼ်ၵူႈၵၼ်ၵႂႃႇၵူႈၸၢတ်ႈၵူႈပၢၼ်။ ပေႃးပဵၼ်ၸိူင်ႉၼႆမႃး လႆႈပဵၼ်တၢင်းႁၵ်ႉဢၼ်ယၢပ်ႇၸႂ်တေႃႇၵၼ် ယွၼ်ႉဝႃႈၵေႃႉၼိုင်ႈပဵၼ်ၽီ ၵေႃႉၼိုင်ႈသမ်ႉပဵၼ်ၵူၼ်း။ လႆႈယူႇၸွမ်းၵၼ်ၵၢင်ၶိုၼ်းၵူၺ်း ယူႇၸွမ်းၵၼ်ၵူႈၶၢဝ်းယၢမ်းၵေႃႈဢမ်ႇလႆႈ။ မီးလုၵ်ႈႁူမ်ႈၵၼ်ၵေႃႈဢမ်ႇလႆႈ ယွၼ်ႉဝႃႈဢမ်ႇႁွမ်းသွင်ၸွမ်းၵၼ်လႆႈ။ ယွၼ်ႉၸိူင်ႉၼၼ်သေ ၽွင်းသူတိုၵ်ႉႁၵ်ႉၵၼ်ယူႇၼၼ်ႉ ယႃႇယွၼ်းသူးႁႂ်ႈလႆႈပဵၼ်ၵူႈၵၼ်ၵႂႃႇၵူႈၸၢတ်ႈၵူႈပၢၼ်။ ၵူဝ်သူလႆႈပဵၼ်မိူၼ်ၸိူင်ႉၼင်ႇ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ပိၼ်ႇၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။